ၼၢင်းပဵၼ်ၽႂ်လႃႇ။ ၶႃႈပဵၼ်ၼၢင်းဢသဝတီႇၶႃႈဢေႃႈ။ ၼၢင်းဢသဝတီႇ။ ႁႃး ၵဝ်ၼွၼ်းၽၼ်လူးၼႆႉ။ လုၵ်ႈၶဝ်တင်းသွင် ၽွမ်ႉၸႂ်တႃႇတေဢွၵ်ႇၶၢဝ်းတၢင်းယဝ်ႉၼႆလူး။ ၽွမ်ႉယဝ်ႉတီႈၶႃႈၼေႃႈ ၸဝ်ႈပေႃႈ။ ယဝ်ႉ ၸဝ်ႈပေႃႈယွၼ်းသူးပၼ် ႁႂ်ႈလုၵ်ႈၶဝ် ၶပ်ႉၶိုင်ၵၢၼ် ၶႅမ်ႉလႅပ်ႈလီငၢမ်းသေၵမ်းလႃႈၼႃလူး။ ၼေႃႈတီႈၶႃႈ။ ၼေႃႈတီႈၶႃႈ။ ၸဝ်ႈမႄႈၵေႃႈမိူၼ်ၵၼ်ယဝ်ႉ။ ပေႃးဝႃႈလုၵ်ႈၶဝ်ပေႉမႃး ၸဝ်ႈပေႃႈၵူၺ်း ဢမ်ႇၸႂ်ႈဝႃႈတေယွၼ်းသူး၊ ၸဝ်ႈမႄႈၼႆႉၵေႃႈတေယွၼ်းသူး။ ဝၢၼ်ႈမိူင်းႁဝ်းၼႆႉ ၸိုဝ်ႈသဵင်တေလိုဝ်းလင်။ ၸဝ်ႈမႄႈၵေႃႈမိူၼ်ၵၼ်ယဝ်ႉ ယွၼ်းသူးပၼ်လုၵ်ႈယူႇၵူၺ်း။ သမ်ႉထႅင်ႈလွင်ႈၼိုင်ႈ လုၵ်ႈၽၢႆႇလၢဝ်ၼႆႉ တေႁႃပၼ်လုၵ်ႈပႂ်ႉမႄႈမိူဝ်ႈလႂ်။ လုၵ်ႈတႄႉ ဢမ်ႇပႆႇမီးၵေႃႉၸပ်းၸႂ်သေၵေႃႉၶႃႈ ၸဝ်ႈမႄႈ။ ဢဝ်ႈ ၸဝ်ႈၼွင်ႉသမ်ႉၶႂ်ႈႁႃၵေႃႉၵူႈ ပဵၼ်သင်သမ်ႉမႃးတႄႉ ၸဝ်ႈပီႈႁႃၵေႃႉၵူႈ ၸိူင်ႉၼင်ႇၼႆလႃႇႁႃႉ။ ၵေႃႈၼၢင်းဢသဝတီႇၼႆႉ မၼ်းထိုၵ်ႇပဵၼ်ၵေႃႉၵူႈလႄႈပီႈ ၵေႃႈဝႃႈၸဝ်ႈၶုၼ်ထီလူင်ၼႆႉ ၶၢမ်ႇၾၢင်ႉမၼ်းဝႆႉ ၸိူင်ႉၼင်ႇၼႆၶႃႈဢေႃႈ ၸဝ်ႈပီႈ။ ၸဝ်ႈလုၵ်ႈၶၢႆလၢဝ် လၵ်းၵႂၢမ်းတႄႉ ႁၢင်ႈၵျႃႉၶႅၼ်ႇၼႃႇ တူဝ်ၸဝ်ႈၵဝ်ႇလူး သမ်ႉတေႁႃလႆႈမိူၼ်ၼင်ႇပီႈသူမိူဝ်ႈလႂ်လႃႇ။ ယဝ်ႉယဝ်ႉၶႃႈ။ ဢူၺ်း တၢႆလႃႈ ၸဝ်ႈယိင်း။ ၸဝ်ႈယိင်းတေၵႂႃႇလႂ်ၶႃႈလႃႇၼႆႉ။ ဢူၺ်း သူၵေႃႈၵေႃႉၼိုင်ႈယဝ်ႉ။ ယႃႇပေဝႃႈတေႁၢမ်ႈၽိတ်းၸဝ်ႈယိင်းႁဝ်း သမ်ႉတၢႆမႃးပၼ်ႁႅင်းၸႂ်ၸိူင်ႉၼႆၵွၼ်ႇ။ ဢူၺ်း ၽႂ်လႂ်သမ်ႉတေႁတ်းႁၢမ်ႈၽိတ်းလႃႇ။ ဢမ်ႇၼၼ်ၵေႃႈ သူႁတ်းႁၢမ်ႈၽိတ်းလႃႇ။ ဝႃႈၸိူင်ႉႁိုဝ်လႃႇ၊ ၸွင်ႇႁတ်းႁၢမ်ႈၽိတ်းႁိုဝ်။ ဢမ်ႇႁတ်းၶႃႈ။ လီယဝ်ႉ။ ၵူၺ်းၵႃႈဝႃႈ ၸဝ်ႈယိင်းႁဝ်းတေၵႂႃႇလႂ်ၶႃႈလႃႇၼႆႉ။ ၵႂႃႇလွႆသၢဝ်မိူင်း။ ဢၢဝ်ႈ ၸဝ်ႈယိင်းႁဝ်းဢမ်ႇၵႂႃႇလႄႇထိုင်မိူဝ်ႈဢွၼ်တၢင်းၼၼ်ႉၶႃႈႁႃႉၼႆႉႁႃႉ။ ဢၢဝ်ႈ သူတင်းသွင်ဢမ်ႇပႆႇႁူႉၵွၼ်ႇႁႃႉၼႆႉ။ တီႈလွႆသၢဝ်မိူင်းၼႆႉ မီးပၢင်ပွႆးၶေႉၶဵင်ႇ ယိၼ်းၼၢင်းႁၢင်ႈလီ ဢသဝတီႇ ႁဝ်းၶႂ်ႈႁူႉယူႇၵူၺ်း။ ၸဝ်ႈပေႃႈၼႆႉၵေႃႈ သူင်ႇၸဝ်ႈပီႈယၵ်ႉၶ သေၼႆႉၵႂႃႇ ယိၼ်းၼၢင်းႁၢင်ႈလီၵေႃႉၼၼ်ႉဢေႃႈ။ ဢူၺ်း ၸႂ်ႈၼႃႇ။ ယဝ်ႉၵေႃႈ ႁဝ်းၶႂ်ႈႁူႉ ၼႃႈတႃၵူၼ်းၵေႃႉဢၼ်တေမႃးၶေႉၶဵင်ႇ မႄႈသိုပ်ႇႁဝ်းၸၼ်ႇတႃႇၼႆႉ တေပဵၼ်ၸိူင်ႉႁိုဝ်၊ ယဝ်ႉၵေႃႈ ၶႂ်ႈႁၼ်ၼႃႈတႃၽူႈၸၢႆးငိူဝ်ႈငိူဝ်ႈၸိူဝ်းၼၼ်ႉဢေႃႈ။ ဢူၺ်း တၢႆလႃႈ ၸဝ်ႈယိင်းႁဝ်းၶႃႈ၊ ပေႃးဝႃႈၸဝ်ႈၼိူဝ်ႁူဝ်ႁူႉၼႆတႄႉ ပဵၼ်ၸႂ်လမ်တႄႉၶႃႈဢေႃႈၼႆ။ လွင်ႈဢၼ်ၼႆႉတႄႉ ဝႆႉပဵၼ်ၼႃႈတီႈပုၼ်ႈၽွၼ်းသူ သူ ပေႃးဢမ်ႇၼၼ်ၵေႃႈ သူၸွမ်းဝႆႉလႄႈၼႃႇ။ ဢူၺ်း ၸဝ်ႈယိင်းႁဝ်းၶႃႈ။ ဢေႃႈ ပေႃးဝႃႈသူတင်းသွင်ၵႂႃႇလၢတ်ႈၼႄၸဝ်ႈပေႃႈႁဝ်းၼႆတႄႉ ႁဝ်းၵေႃႈတေလၢတ်ႈၼႄၸဝ်ႈပေႃႈႁဝ်းဝႃႈ သူတင်းသွင်ၼႆႉ ဢမ်ႇလုမ်းလႃး ဢမ်ႇသင်ႇသွၼ်ႁဝ်းလီလီ ပွႆႇႁႂ်ႈႁဝ်းဢွၵ်ႇၵႂႃႇလႄႇတၢင်းၼွၵ်ႈယူႇၵူႈၶၢဝ်းယၢမ်း။ ၵမ်း။ ၼွင်ႉၸၢႆးလၢဝ် ႁူႉၸၵ်းၸၢႆးၼုမ်ႇၵေႃႉၼၼ်ႉယူႇႁႃႉၼႆႉ။ ပဵၼ်သင်လႄႈ ဢမ်ႇႁူႉၸၵ်းၶႃႈလႃႇ။ မၼ်းၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇ၊ မၼ်းပဵၼ်ၽီယၵ်ႉၸႂ်မိူၵ်ႈၶႃႈဢေႃႈ။ ၶႃႈ ဝၼ်းဢိတ်းၼိုင်ႈၶႃႈ။ ပဵၼ်သင်လႄႈ ၵႂႃႇဝႃႈမၼ်းၽီယၵ်ႉၸိူင်ႉၼႆၶႃႈလႃႇ၊ ၼႃႈတႃမၼ်းႁၢင်ႈလီႁၢင်ႈငၢမ်း ၵေႃႈလႆႈၼၢင်းယိင်းယဝ်ႉဢႃႈ။ ၼေႃႈ တီႈၶႃႈ ၸဝ်ႈၸၢႆးႁဝ်းၶႃႈ၊ ၽီယၵ်ႉဢၼ်ဝႃႈၼႆႉ ၶဝ်ၽၢၼ်ႇၽၢၼ်ႇတူဝ် ၶဝ်ႁဵတ်းၸိူင်ႉႁိုဝ်ၵေႃႈလႆႈ ႁဵတ်းၼၢင်းယိင်းၵေႃႈလႆႈၶႃႈဢေႃႈ။ ႁၢင်ႈလီတႄႉၼင်ႇၵဝ်ႇ၊ ၵူၺ်းၵႃႈဝႃႈ မၼ်းႁၢင်ႈလီၸွမ်းလူၺ်ႈသၽႃႇဝ မိူၼ်ၼင်ႇတၢင်းႁၢင်ႈလီၶႃႈၼႆႉ ႁၢင်ႈလီတႄႉတႄႉၶႃႈၼႆႉ။ ၼေႃႈ တီႈၶႃႈ ၸဝ်ႈၸၢႆးၶဝ် ဢၼ်ၽႅဝ်မႃးဝၼ်းမိူဝ်ႈၼႆႉ တႃႇတေၶႄႉၶဵင်ႇ ႁိမ်ႁႂ်ႈပေႃးလႆႈ ၸဝ်ႈယိင်းဢႃႇသဝတီႇ။ လီယဝ်ႉ ပေႃးၸိူင်ႉၼၼ်ၵေႃႈ ၶပ်ႉၶိုင်ပၢင်ပွႆးလႄႈ။ ၸဝ်ႈၸၢႆးမိူင်းပဵၼ်ႇၸႃႇလႃႉ ဢွၵ်ႇမႃးၶႄႉၶဵင်ႇဢွၼ်တၢင်းလႄႈ။ တႃႇတေၶႄႉၶဵင်ႇ ၵေႃႉဢွၼ်တၢင်းဢွၵ်ႇမႃးယဝ်ႉၶႃႈယဝ်ႉ။ อันไกลกล้าดังเจ้าพยัคฆ์ เทพสินอินทรจักร สองพระสมุทรจากแดนสวรรค์ ထၢင်ႇဝႃႈပဵၼ်ၽႂ် တီႈတႄႉပဵၼ်ၵူၼ်းႁိုဝ်ၼႆလူး။ ၶဝ်ထၢင်ႇဝႃႈပဵၼ်ၽႂ်ၼႃႇ တီႈတႄႉပဵၼ်ၽီယၵ်ႉၸႂ်မိူၵ်ႈ ဢမ်ႇမီးတီႈယူႇတီႈသဝ်း ၵႂႃႇတၢင်းလႂ်ၵေႃႈ သမ်ႉပေႃးလႆႈထူပ်းႁၼ်ၼႃႈယူႇတႃႇသေႇ။ သူႁတ်းမႃးလႃႇႁဝ်းၸိူင်ႉၼႆႁႃႉၼႆႉ။ ပဵၼ်သင်လႃႇ သူၼႆႉပဵၼ်ၽီယၵ်ႉသေယဝ်ႉ တေမႃးၶႄႉၶဵင်ႇၶဝ်ႈဢဝ် ၼၢင်းၽီႁၢင်ႈလီၼႆႉ။ ၼိုင်ႈ။ ဢူၺ်း ပွႆႇႁဝ်းၵမ်းလဵဝ်ၼႃႈ။ ၼႄႈ ပေႃးၶၼၢႆႉၵူၺ်း သူၶႄႉၶဵင်ႇႁဝ်းၵမ်းလႂ် ၼင်ႇၼႆ သူတေမႃးၶႄႉၶဵင်ႇ ႁိမ်ဢဝ်ၼၢင်းႁၢင်ႈလီၸိူင်ႉၼၼ်ၼႄႈ မၼ်းဢမ်ႇပဵၼ်လႆႈ။ ႁဝ်းတေႁႅမ်သူႁႂ်ႈလႆႈ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းမႆႈဢမ်ႇပဵၼ်။ ပဵၼ်သင်လႃႇႁႃႉ။ ဢမ်ႇပဵၼ်ၽီယၵ်ႉဢိူဝ်ႈ။ ႁဝ်းဝႃႈတႄႉ ဢသၢၵ်ႈသူၼႆႉၵေႃႈ တိုၵ်ႉၵေႃႉလဵၵ်ႉယူႇ၊ သူလုၵ်ႉတၢင်းလႂ်မႃးၼႆၵေႃႈ ၵႂႃႇတၢင်းၼၼ်ႉၶိုၼ်းလႄႈ။ သူလၵ်ႉလွမ်ႁဵတ်းႁၢႆႉၽၢႆႇလင်ၼႆၼႃႇႁႃႉ။ ႁဝ်းလၢတ်ႈယူႇယဝ်ႉ ႁဝ်းတေႁႅမ်သူႁႂ်ႈလႆႈ ဢၼ်ဝႃႈၼၼ်ႉ။ ဢသၢၵ်ႈသူၼႆႉ ယင်းတိုၵ်ႉလဵၵ်ႉယူႇ၊ သူပွၵ်ႈၵႂႃႇၼႆႉ တေလီၵွၼ်ႇ။ ၵမ်းၵွၼ်ႇ ႁဝ်းဢမ်ႇၸႂ်ႈလုၵ်ႈဢွၼ်ႇယဝ်ႉ၊ ယဝ်ႉၵေႃႈ ႁဝ်းတေယွၼ်းသူးပၼ်သူ ယႃႇႁႂ်ႈသူၵႂႃႇၶႄႉၶဵင်ႇပေႉပိူၼ်ႈလႆႈ ဢၼ်ဝႃႈၼၼ်ႉ။ ထိုင်ၵမ်းၸဝ်ႈၸၢႆးသၢႆလိူၼ် မိူင်းသင်ႇၶၼၵုင်ႇ။ ၸဝ်ႈၸၢႆးသၢႆလိူၼ် မိူင်းသင်ႇၶၼၵုင်ႇၼႆႉၵေႃႈ ၸွမ်းလူၺ်ႈထိုင်ဝၼ်းမႃး ၵေႃႈၵမ်းၸဝ်ႈၼႆႉလႄႈ ၸွင်ႇလႆႈၽႅဝ်ၶဝ်ႈသူႇ တီႈတူၼ်ၸဝ်ႈၽီယႂ်ႇ ဢုပ်ႉပိူင်ႇၶိုၼ်ႈမိူင်းၸဝ်ႈ ၽႅဝ်ၶဝ်ႈသူႇပိူင် ဢဝ်ယဝ်ႉယၢမ်းဢၼ် ဢၼ်ၼႆႉ ထိုင်တီႈတူဝ်ၸဝ်ႈၽီယႂ်ႇ ၵေႃႉၽူႈၸဝ်ႈမီးလွင်ႈတၢင်းဢမ်ႇၼၢတ်ႈယႂ်ႇ သူၸွႆႈတူဝ်ၸဝ်ႈၸၢႆးဢွၼ်ႇ ဢဝ်ယဝ်ႉလၼ်ႇၵၼ် ယွၼ်ႉပိူဝ်ႈတူဝ်ၸဝ်ႈၸၢႆးလႄႈ တင်းၼၢင်းၽီၼုမ်ႇ မႃႇသဝတီႇၼႆႉ ပဵၼ်ဝႆႉတၢင်းၼမ်ႉယၢတ်ႇ လႆႈႁူမ်ႈၸဝ်ႈသႂ်ႇယူႇ ၸုၵ်းၵၼ်ဝႆႉၶိုၼ်းဝၼ်း တၼ်းၼၼ်ႉ တူဝ်ၸဝ်ႈၸၢႆးၶဝ် ဢီးလုၵ်ႈလွႆ ၶၢႆႉၸူးၵႂႃႇ ဢဝ်လႆႈၵမ်းလဵဝ် ၶိုဝ်းသမ်ႉမီးလွင်ႈတၢင်းယၢပ်ႇၸႂ်ၸဝ်ႈ မိူၼ်ပိူၼ်ႈဢီးၶၢႆႉမၼ်း ပိူၼ်ႈလိူင်ယႂ်ႇ မၼ်းၼႆႉၵူၺ်းၶဵဝ်ၼၼ်ႉၼႆႉ။ ၸဝ်ႈၸၢႆးသၢႆလိူၼ်ၼႆႉႁႃႉ ၵဝ်ဢမ်ႇယၢမ်ႈငိၼ်းၸိုဝ်ႈမၼ်းသေပွၵ်ႈ။ ၼေႃႈ မၼ်းၼႆႉၵေႃႈ ပဵၼ်ၸဝ်ႈၸၢႆးၼုမ်ႇႁၢင်ႈလီ ဢသၢၵ်ႈပဵင်းတၢၼ်ႇၸဝ်ႈၸၢႆးႁဝ်းၵူၺ်းတီႈၶႃႈၼေႃႈ ၸဝ်ႈၶႃႈ။ ၸႂ်ႈၶႃႈဢေႃႈ မိူဝ်ႈတၢင်းၶႃႈၵေႃႈ ဢမ်ႇယုမ်ႇၼင်ႇၵဝ်ႇ ႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ ၵူၼ်းထမ်ႇမတႃႇၸိူင်ႉၼင်ႇမၼ်းသေယဝ်ႉလႄႈ မႃးၶၢႆႉဝႆႉၶဝ်မိူင်းႁႂ်ႈၵေႃႈလႆႈၸိူင်ႉၼင်ႇၼႆၶႃႈ။ ၼၢင်းဢသဝတီႇၼၼ်ႉလူး ၸွင်ႇမၼ်းႁၢင်ႈလီ မိူၼ်ၼင်ႇပိူၼ်ႈလိုဝ်းလင်ၵၼ်ဝႆႉၸိူင်ႉၼၼ်ၼႄႇ။ ၼေႃႈလီၶႃႈ ၼၢင်းယိင်းၸိူဝ်းဢၼ်ၶႃႈယၢမ်ႈႁၼ်မႃးၸိူဝ်းၼႆႉ ဢမ်ႇႁၢင်ႈလီပဵင်းတၢၼ်ႇမၼ်းၼၢင်းသေၵေႃႉလီၶႃႈ။ ထိုင်မွၵ်ႈၶၼ်ၼၼ်ႉၵွၼ်ႇႁႃႉၼႆႉ။ မေးၽီယၵ်ႉ မေးၼၢင်းၵူၼ်း မေးၽီၼႆၵေႃႈ ႁဝ်းၸဝ်ႈယၢမ်ႈမီးမႃးယဝ်ႉ။ ၵမ်းၼႆႉ ႁဝ်းၸဝ်ႈတေလႆႈမီးမေးတူၺ်း လုၵ်ႈယိင်းၸဝ်ႈၶုၼ်ၽီလူင်ၸိူင်ႉၼႆၵွၼ်ႇဢေႃႈ။ လုၵ်ႈၸဝ်ႈၶုၼ်ၽီၼႆႉႁႃႉ သၢၼ်တႄႉတႄႉၼၼ်ႉယဝ်ႉ။ ပႂ်ႉတူၺ်းၼႃႈ ႁဝ်းတေဢမ်ႇယွမ်းသေဢိတ်း။ ၸႂ်ႈၶႃႈဢေႃႈ။ ၶႃႈၵေႃႈဢမ်ႇယွမ်းၶႃႈ။ ပွႆႇမၼ်းႁွတ်ႈမႃးၵွၼ်ႇၶႃႈ ႁၵ်းၶေႃးႁၵ်းၶႅၼ်ႁၵ်းၶႃမၼ်း ၵိၼ်ပုပ်ႉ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 ၼႆ ဢမ်ႇလိူဝ်သင်ၼၼ်ႉၶႃႈယဝ်ႉ။ မီးသူပ်းသူၵူၺ်းလၢတ်ႈယူႇ။ ႁဵတ်းႁႂ်ႈမၼ်းပဵၼ်လႄႈၼႃႇ ၼၢင်းသၢမ် ပဵၼ်လၢတ်ႈလွင်ႈလဵဝ် ၸိူင်ႉၼႆၵူၺ်း ၼၢင်းသၢမ်ငိုၼ်း။ ပၼ်တူၺ်းၼႃႇ ႁဝ်းတေႁၢင်ႈသိုၵ်းယဵၼ်သေ ၶႄႉၶိင်ႇမၼ်းၼၼ်ႉယဝ်ႉ။ ႁၢင်ႈသိုၵ်းယဵၼ် ၸိူင်ႉႁိုဝ်ၶႃႈလႃႇ။ ႁိူၺ်း သိုၵ်းယဵၼ်ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈသိုၵ်းမႆႈၼၼ်ႉၼႃႇ ၼၢင်းသၢမ်ငိုၼ်းဢိူၺ်း။ ၼႄႇၵေႃႈ ပေႃးလႆႈယဝ်ႉ တင်းသွင်ၵေႃႉ။ သူသွင်ၵေႃႉၼႆႉ လူဝ်ႇလႆႈၵႂႃႇသွပ်ႇၶၢဝ်ႇဝႆႉဝႃႈ ၼၢင်းဢသႃႇဝတီႇၼႆႉ မၼ်းတေႁွတ်ႈမႃးတီႈဝၢၼ်ႈမိူင်းႁဝ်း မိူဝ်ႈလႂ် ဢၼ်ဝႃႈၼၼ်ႉၵူၺ်းဢေႃႈ။ လႆႈဢီႈသင်ယူႇလႃႇ။ ဢူဝ်ႈ ၸဝ်ႈယိင်းႁဝ်းၶႃႈ ပွၵ်ႈမႃးၶိုၼ်းမိူဝ်ႈလႂ်ၶႃႈလႃႇ။ ၸဝ်ႈယိင်းႁဝ်း ယုမ်ႉလႄႈၽႂ်လႂ်ၶႃႈ။ လႄႈ သူသင်ဝႃႈႁဝ်းယွၵ်ႇႁႃႉၼႆ။ ဢမ်ႇၸၢင်ႈဝႃႈၼင်ႇၵဝ်ႇၶႃႈ၊ ႁဝ်းၶႃႈတင်းသွင်ၼႆႉ လႆႈႁၼ်ၸဝ်ႈယိင်းႁဝ်းယုမ်ႉၸိူင်ႉၼႆၶႃႈဢေႃႈ။ ၸိူင်ႉၼႆယဝ်ႉ ပိူၼ်ႈႁွင်ႉဝႃႈၵူၼ်းယွၵ်ႇ။ ၼႄႈ ၼၢင်းၽိၼ်ႇ သူတင်းသွင်။ ဢေႃႈၶႃႈ။ ၸွင်ႇသူဝႃႈႁဝ်းႁၢင်ႈလီႁိုဝ်။ ဢူၺ်း ႁၢင်ႈလီ ႁၢင်ႈလီတီႈၼၼ်ႈၶႃႈယဝ်ႉ ၸဝ်ႈယိင်း။ ႁၢင်ႈလီ ႁၢင်ႈလီလိူဝ်သေပိူၼ်ႈၼၼ်ႉၶႃႈယဝ်ႉ။ ပိူၼ်ႈဝႃႈၼၢင်းမႁေႇသီႇ ၸၼ်ႇတႃႇၼႆႉ ႁၢင်ႈလီၼႃႇၼႆဝႃႈ ၶႄႉၶဵင်ႇတင်းႁၢင်ႈလီ ၸဝ်ႈယိင်းႁဝ်းတင်းဢမ်ႇလႆႈၵွၼ်ႇၶႃႈဢေႃႈၼႆ ၸဝ်ႈယိင်းႁဝ်းၶႃႈ။ ၸဝ်ႈယိင်းႁဝ်းၼႆႉ ႁၢင်ႈလီသေပိူၼ်ႈယဝ်ႉ။ ၸႂ်ႈႁႃႉ၊ ၵူၺ်းၵႃႈဝႃႈ ၵူၼ်းတၢင်ႇၵေႃႉလူး ၸွင်ႇတေဝူၼ်ႉမိူၼ်ၼင်ႇသူသွင်ၵေႃႉဝူၼ်ႉႁိုဝ်။ ဢူၺ်း ပေႃးဝႃႈဢမ်ႇဝူၼ်ႉၵေႃႈ ပဵၼ်ၵူၼ်းငိူဝ်ႈဝႆႉၶႃႈဢေႃႈ။ တေလႆႈဝူၼ်ႉၶႃႈဢေႃႈ၊ ပေႃးဝႃႈၽႂ်လႂ်ဢမ်ႇဝူၼ်ႉၸိူင်ႉၼၼ်ၵေႃႈ မၼ်းပဵၼ်ၵူၼ်းငိူဝ်ႈ။ လီၵူဝ်တႄႉၶႃႈယဝ်ႉ ၸဝ်ႈပီႈ။ ၼႆႉမၼ်းပဵၼ်ၽႃႉၽႃႇသမတႃႇၸိူင်ႉၼၼ်ၵူၺ်း။ မိူဝ်ႈဢွၼ်တၢင်းၼႆႉ ဢမ်ႇတွၼ်ႈမီးၽႃႉၽူၼ်ၸိူင်ႉၼႆ။ ၼႆႉမၼ်းတေပဵၼ်ၽူၼ်ငိုၼ်းၽူၼ်ၶမ်း မႃးယွၼ်းသူးတွၼ်ႈတႃႇႁဝ်း။ ၶႃႈၵူဝ်ဝႃႈ မၼ်းတေပဵၼ်လွင်ႈဢမ်ႇလီၵူၺ်းၶႃႈဢေႃႈ။ မၼ်းၵေႃႈတေပဵၼ်လႆႈၼင်ႇၵဝ်ႇၼႃႇၼွင်ႉ။ မိူဝ်ႈၼႆႉပဵၼ်ဝၼ်းပွႆးပၢင်ၶႅၵ်ႇႁဝ်းသွင်ၵေႃႉ။ မိူဝ်ႈၽုၵ်ႈၼႆႉ ၸဝ်ႈပီႈတေဢွၼ်ၼွင်ႉ မိူဝ်းတီႈမိူင်းသင်ႇၶရၢတ်ႈၵူဝ်ႇ မိူဝ်းၵၼ်ႇတေႃး ၸဝ်ႈပေႃႈၸဝ်ႈမႄႈၶဝ်တင်းသွင်။ မႃးလႄႈ ႁွင်ႉၵၼ်ၵႂႃႇလႄႇတၢင်းပုၼ်ႉၼႃႈ။ ပၼ်ဢိတ်းၶႃႈ ၸဝ်ႈၸၢႆး။ ႁဝ်းၶႃႈတၢင်းၶဵင်ႇႁဵတ်းႁႂ်ႈၸဝ်ႈၸၢႆးလႆႈတူၵ်းၸႂ်ၵႂႃႇၸိူင်ႉၼၼ်ၼႆၼႆ။ ၼႆၼႆ ႁၢင်ႈလီ ႁၢင်ႈလီလိူဝ်သေပိူၼ်ႈ ၵူႈတီႈ မီးလွင်ႈတၢင်းၵတ်းယဵၼ်ၸႂ်တႄႉၼၼ်ႉၶႃႈယဝ်ႉ ၸဝ်ႈၸၢႆးႁဝ်းၶႃႈ။ ႁၢင်ႈလီတႄႉ။ ၵူၼ်းၶေႃႁင်းၵူၺ်းမႂ်းၵေႃႉလဵဝ်လႃႇၼႃႇ။ သူဝႃႈသလႃႇၼႆႉၵေႃႈဢမ်ႇလႆႈယိၼ်း။ ဢေႃႈ ၵေႃႈဝႃႈႁူၼ်ႉၶႂၢင်ၵူၺ်း ၸိူင်ႉၼၼ်ၼႆဢေႃႈ။ ၸႂ်ႈဢေႃႈ။ ၵေႃႈမၼ်းဢိၼ်းၶႃႈ ၸဝ်ႈၸၢႆး။ ဢေႃႈ ဢၢႆႈႁူႉၼေႃႈ။ ဢူဝ်း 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 ဢူၺ်း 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 ၼႆႉလႃႇ ၼႆႉၸိုင် တႄႉၶႃႈ ၸဝ်ႈၸၢႆး။ ဢေႃႈ သူၼႆႉပဵၼ်လၢႆတႄႉဝႃႈၼႃႇ။ ၸဝ်ႈၸၢႆး တေၵႂႃႇတၢင်းလႂ်ထႅင်ႈၶႃႈ ၸဝ်ႈၸၢႆးဢေႃႈ။ ႁဝ်းတေၵႂႃႇတွၼ်ႈႁႃၽီယၵ်ႉ။ ဢေႃႈ ၽီယၵ်ႉ တေၵႂႃႇႁႃသင်ၶႃႈလႃႇ ၸဝ်ႈၸၢႆး။ ဢေႃႈ သူဝႃႈသင်လႃႇႁႃႉ။ ႁဝ်းတေၵႂႃႇႁႃၽီယၵ်ႉ တႃႇတေမႃးယွပ်းၵိၼ်သူၼၼ်ႉၼႃႇ။ ဢေႃႈ ဢူၺ်း မိူဝ်ႈၽုၵ်ႈသူတင်းသဵင်ႈ မႃးပႂ်ႉတီႈတိၼ်လွႆၶဝ်မိူင်းၼၼ်ႉလႄႈၼႃႇ။ ပေႃးဝႃႈၸဝ်ႈၸၢႆးဢမ်ႇမႃးၶႃႈလူး။ ႁဝ်းတေၵႂႃႇႁႃၽီယၵ်ႉ တေႁိုင်ၵၢၼ်ႁပ်ႉႁူႉ။ ၸဝ်ႈၸၢႆးႁဝ်း ဢေႃႈ ၸဝ်ႈၸၢႆးႁဝ်း မီးယဝ်ႉၼႆတႄႉ ႁဝ်းဝႃႈတႄႉ ႁဝ်းဢွၼ်ၵၼ်ၵႂႃႇႁႃၵိၼ် တၢင်းၵိၼ်တၢင်းယမ်ႉလီၼႆႉ တွင်းၵူၼ်းမႂ်ႇ ဢေႃႈ တၢင်းၵိၼ်တၢင်းယမ်ႉ ၸိူင်ႉၼႆၵေႃႈယဝ်ႉဝႃႈ။ ဢမ်ႇႁူႉလွင်ႈသင်သေ ႁဝ်းသူဝႃႈသင်လႃႇၼႆႁႃႉ။ ဢၢႆႈၸၢင်ႉ မႃးလႆႈႁူၼူၵ်ႇတႄႉဝႃႈၼႃႇ။ ႁဝ်းၵႂႃႇႁႃတၢင်းၵိၼ်ၵေႃႈ ၵႂႃႇလႆႈမႃး ႁဝ်းၵၼ်ၵႂႃႇ။ ဢူၺ်း ၸဝ်ႈၸၢႆးသၢႆလၢဝ်ၼႆႉၵေႃႈ တူၵ်းၵႃႈယွၼ်ႇသဝ်း တႄႉၼင်ႇဝႃႈ ၶႂၢင်းမိူဝ်ႈသူၸဝ်ႈထူပ်းငူပ်ႉၺႃး ၽီယၵ်ႉၽူႈၸၢႆးၼုမ်ႇ တႅၵ်ႇၵုင်ႇပိူင် ႁႃၵေႃႈလႆႈထူပ်းၺႃးႁၼ် မၼ်းၼႆႉပဵၼ်ၸိူင်ႉၼိုင်ႈၼေႃႈ။ သမ်ႉဝႃႈၵဝ်ၼႆႉၵေႃႈ တူၵ်းထုင်ႉမိူင်းတီႈလႂ်ၵေႃႈ ထိုင်တီႈတူဝ်မၼ်းလႄႈ ၵဝ်လႆႈထူပ်းငူပ်ႉၸူးတေႃႇၵၼ်ၺႃး။ ၶႂ်ႈႁူႉတႄႉယဝ်ႉ ၵူၺ်းၵႃႈ ၸႂ်မၼ်းၼႆႉ ၵွတ်ႇၼမ်ႉတၢၼ်ႇ မိူၼ်ယိူင်ႈၸႂ်ၽူႈယိင်းဝႆႉ ဢမ်ႇပိူင်ႈလႃႈလႃႈ။ ပႃးႁူႉပဵၼ်ၸိုဝ်ႈၵေႃႈယဝ်ႉလႃႈ ၵဝ်ၵေႃႈၸႅမ်ႈသဵၼ်ႈၸႂ်ယဝ်ႉ တေလႆႈၸွမ်းၵႂႃႇႁႃၶႂ်ႈမၼ်း ႁႂ်ႈပေႃးလႆႈထူပ်းႁၼ် ၵဝ်လႄႈမၼ်းၼႆႉ ပဵၼ်ၸိုဝ်ႈၵေႃႈ တေႃႇၵႃႈတေလႆႈၸူးပိူင်လွင်ႈတၢင်းၵၼ်ယဝ်ႉၵႂႃႇ။ ၸဝ်ႈယိင်းႁဝ်းၶႃႈ၊ ၸဝ်ႈယိင်း၊ ၸဝ်ႈယိင်းႁဝ်းၶႃႈ၊ ဢူၺ်း ၸဝ်ႈယိင်းႁဝ်းၶႃႈ၊ ၸဝ်ႈယိင်း။ ႁဝ်းလၢတ်ႈဝႆႉယူႇယဝ်ႉ ယႃႇပေမႃးၸူႉယုင်ႈႁဝ်း။ ဢူၺ်း ၸဝ်ႈပေႃႈမႃးၶႃႈဢေႃႈ ၸဝ်ႈယိင်း။ ႁၢင်ႈၶိူင်ႈၸိူင်ႉၼႆထႅင်ႈယဝ်ႉၼႆ ပေႃးဢမ်ႇၵဵပ်းၼႃႇ။ ၵေႃႈလုၵ်ႈၵဵဝ်ႇၶႃႈလူး။ လုၵ်ႈၼႆႉပဵၼ်ၼၢင်းယိင်းဢိူဝ်ႈ။ ၸႂ်ႈၶႃႈဢေႃႈ၊ ပေႃးဝႃႈၵိူတ်ႇမႃးပဵၼ်ၽူႈယိင်း လူဝ်ႇလႆႈႁၢင်ႈၶိူင်ႈမိူၼ်ၼၢင်းယိင်း၊ ယႃႇပေလိုမ်းလွင်ႈယိင်ႈမႄႈၼၢင်းယိင်းႁဝ်းၶႃႈ။ ၼႃႇ မီးၵႄႈမၼ်း။ ၸႂ်ႈသဵင်ဢူဝ်ႈ။ လုၵ်ႈၼႆႉပဵၼ်လုၵ်ႈသၢဝ်ၵေႃႉလဵဝ်ၵေႃႈ ပဵၼ်သင်လႄႈ လုၵ်ႈသမ်ႉလႆႈၸႂ် ႁၢင်ႈၶိူင်ႈၽူႈၸၢႆးၸိူင်ႉၼင်ႇၼႆလႃႇႁႃႉ လုၵ်ႈ။ မၼ်းဢမ်ႇၼႃႇလီႁၵ်ႉသေဢိတ်းၼႃႇ။ ၸႂ်ႈၶႃႈဢေႃႈ၊ လုၵ်ႈဢမ်ႇၸႂ်ႈၵူၼ်းလီ လုၵ်ႈဢမ်ႇႁၢင်ႈလီ ဢမ်ႇၼႃႇလီႁၵ်ႉ ယဝ်ႉၵေႃႈပဵၼ်ၽီယၵ်ႉမိူၵ်ႈလိူင်ႇ။ เทพศิลป์ อินทรจักร อาจแกร่งกล้าดั่งช้าง อาจแกร่งกล้าดั่งเจ้าพยัคฆ์ เทพศิลป์ อินทรจักร ၶႃႈၼၢင်းၼႆႉၵေႃႈ ၶတ်းၸႂ်တႃႇတေသွၼ် ၸွႆႈထႅမ်ႁူဝ်ယူႇ ၵူၺ်းၵႃႈဝႃႈ မၼ်းဢမ်ႇပၼ်ၶဝ်ႈသင်။ ၸဝ်ႈၶႃႈဢေႃႈ ၶႃႈႁဵတ်းၽၢၵ်ႇသေမၼ်းလႆႈယူႇ။ ၸဝ်ႈယိင်းႁဝ်းလၢတ်ႈဝႃႈ ပေႃးၸဝ်ႈၼၢင်းလႆႈႁဵတ်းသီႇ ဢဝ်ၵႂႃႇသုၵ်ႉယုင်ႈမိူဝ်ႈလႂ် မၼ်းတေၵိၼ်ပႅတ်ႈမိူဝ်ႈၼၼ်ႉလႄႈၶႃႈဢေႃႈ။ လႃႈလီႈလႃႈ သူၵေႃႈႁူႉယူႇၸိူင်ႉၼႆ ၸဝ်ႈလုၵ်ႈယိင်းၵဝ်ၼႆႉ မၼ်းၵိၼ်လိူတ်ႈၵူၼ်း မၼ်းလႆႈပဵၼ်လိူတ်ႈၽီလူးၶိုင်ႈၼိုင်ႈၵူၺ်း။ ၸႂ်ႈၶႃႈဢေႃႈ ၵူၺ်းၵႃႈဝႃႈ ပေႃးၸဝ်ႈယိင်းႁဝ်း ၸႂ်လမ်မႃးႁႅင်းႁႅင်းတႄႉ တေၵိၼ်ၵူၼ်းလႆႈယူႇၵူၺ်းၶႃႈ။ ဢွၵ်ႇၵႂႃႇ သူတင်းသွင် ဢွၵ်ႇၵႂႃႇၵမ်းလဵဝ်။ ဢေႃႈၶႃႈ။ လုၵ်ႈယိင်းႁဝ်းၸဝ်ႈၼႆႉ ဢမ်ႇထွမ်ႇၵႂၢမ်းႁဝ်းၸဝ်ႈယဝ်ႉ။ ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ။ ၶႃႈၼၢင်းပွင်ႇၸႂ်ယူႇၶႃႈ။ ၸဝ်ႈပီႈႁပ်ႉလူၵၼ်ႁိုဝ် ဢၼ်ဝႃႈၼၼ်ႉ။ ၸဝ်ႈပီႈမႃးႁႃၶႃႈမိူဝ်ႈလႂ်ၵေႃႈ လၢတ်ႈၸိူင်ႉၼႆၵူႈၶၢဝ်းယၢမ်း မိူၼ်ၼင်ႇပွၵ်ႈဢၼ်ၸၢမ်းၼၼ်ႉၶႃႈယဝ်ႉ။ ၸွႆႈသႅင်မေႃၼႆႉ ဢမ်ႇၽွမ်ႉပၼ်ၵႂႃႇႁိမ်းၸမ်မၼ်းၸိူင်ႉၼႆ ယဝ်ႉၵေႃႈ တၢင်းၼႃႈၶႃႈမႃးၵွၼ်ႇၶႃႈဢေႃႈ။ လဵဝ် ၼွင်ႉလူဝ်ႇလႆႈသိုပ်ႇၶတ်းၸႂ်ၵႂႃႇ။ ပေႃးဝၼ်းၼိုင်ႈမႃး ၼွင်ႉၼႆႉၵေႃႈ တေဢဝ်ပေႉၸႂ်မၼ်းလႆႈယူႇ မိူၼ်ၼင်ႇၼွင်ႉပေႉၸႂ် ၸဝ်ႈပီႈၸိူင်ႉၼၼ်ၼၼ်ႉၼႃႇၼွင်ႉ။ မူႇၸုမ်းသူ ဢွၼ်ၵၼ်ဢွၵ်ႇၶၢဝ်းတၢင်းလႆႈယဝ်ႉ။ သဵၼ်ႈတၢင်းတၢင်းၼႃႈၼႆႉ မၼ်းၵႆၼႃႇဢေႃႈ။ ၼၢင်းဢသႃႇဝတီႇ။ ဢေႃႈၶႃႈ။ ၼၢင်းတွင်းဝႆႉလႄႈၼႃႇ။ ပေႃးဝႃႈထူပ်းႁၼ်လွင်ႈလိူတ်ႇမႆႈမိူဝ်ႈလႂ်ၵေႃႈ ဝူၼ်ႉထိုင်ႁဝ်း။ ဢေႃႈၶႃႈ။ ၸဝ်ႈၼွင်ႉ ႁႂ်ႈသူၵၢမ်ႇလီသေၵမ်း။ ယိၼ်းၸူမ်းယဝ်ႉၶႃႈ။ ႁႂ်ႈမူႇၸုမ်းသူ ဢွၵ်ႇၶၢဝ်းတၢင်း လွတ်ႈၽေးၵၼ်ၵူႈၵေႃႉသေၵမ်း။ ၶဝ်ၸိူဝ်းၼႆႉ ပဵၼ်ၽႂ်လႃႇႁႃႉ။ ပဵၼ်ၽႂ်တႄႉ ဢမ်ႇႁူႉၼင်ႇၵဝ်တီႈၶႃႈ။ ၶဝ်ဝိၼ်ၶၢမ်ႈပူၼ်ႉမိူင်းႁဝ်းၵႂႃႇယဝ်ႉ။ ၶဝ်ၼႆႉ ႁတ်းပူၼ်ႉတီႈမၼ်းၼႃႇယဝ်ႉ၊ ႁတ်းဝိၼ်ၶၢမ်ႈႁူဝ်ၶဝ်ၸိူင်ႉၼၼ်ၼႆ။ သူၸိူဝ်းၼႆႉ ပဵၼ်ၽႂ် ပဵၼ်ၽႂ်မႃးႁဵတ်းၼႃႈႁဝ်း။ သူသမ်ႉပဵၼ်ၽႂ်လႃႇ ႁတ်းဝိၼ်ၶၢမ်ႈၸဝ်ႈလူင်ႁဝ်းၸိူင်ႉၼၼ်ၼႆ လၢတ်ႈမႃးလႄႈ။ ဢမၢတ်ႈ မိူၼ်ၼင်ႇဝႃႈ ႁဝ်းႁၼ်ထိုင်ၼႃႈသူ သူင်ႇၼၢင်းယိင်းႁၢင်ႈလီၼၼ်ႉမႃးပၼ်ႁဝ်း ႁဝ်းတေပွႆႇသူၵႂႃႇလီလီ။ ႁိုဝ်း ပူၼ်ႉလိူဝ်ၼႆဝႃႈၼႃႇ။ ၸွင်ႇသူႁူႉၼႄႇ ၼၢင်းသၢဝ်ႁၢင်ႈလီၵေႃႉၼႆႉ ပဵၼ်မေးၼၢင်းၸဝ်ႈၸၢႆးႁဝ်း ဢၼ်ဝႃႈၼၼ်ႉ သူတင်းႁပ်ႉမႃးလၢတ်ႈပူၼ်ႉလိူဝ် ၸႂ်ႈ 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 ၼႆႁႃႉ။ ၸႂ်ႈ ၸႂ်ႈ ၵူၺ်းႁူႉလွင်ႈၼႄႇ။ ၶႂ်ႈၺႃးၵိၼ်ၼႃႇ မႄးပၼ်တၢင်းၵမ်းလဵဝ်ၵေႃႈ။ ဝႆႉၸႂ်ဝႃႈ ႁဝ်းႁၼ်ထိုင်ၼႃႈသူလႄႈ ႁဝ်းၵေႃႈတေဢမ်ႇႁဵတ်းသင်သူ ပွၵ်ႈမိူဝ်းၶိုၼ်းတၢင်းသူ။ သူလၢတ်ႈဢီႈသင်လႃႇၼႆႁႃႉ။ မၼ်းမႃးယွၼ်းၸဝ်ႈယိင်းႁဝ်း။ ဢိူဝ်ႈ မၼ်းမႃးယွၼ်းၸဝ်ႈယိင်းႁဝ်း ၸိူင်ႉၼင်ႇၼႆဢေႃႈ ၸွင်ႇမႂ်းယိၼ်းၼႄႇ။ ဢူဝ်ႈ ၸႂ်ႈ ၸႂ်ႈ ၸႂ်ႈ။ ဢူဝ်ႈ ဢၢႆႈငိူဝ်ႈ ယွၼ်ႉပိူဝ်ႈႁၼ်ထိုင်ၼႃႈသူလႄႈ ႁဝ်းၼႆႉၵေႃႈ တေပွႆႇသူပွၵ်ႈမိူဝ်းၶိုၼ်း ယွၼ်ႉပိူဝ်ႈဝႃႈ ႁဝ်းဢမ်ႇၶႂ်ႈပဵၼ်လွင်ႈသုၵ်ႉယုင်ႈ။ ႁဝ်းၵေႃႈမိူၼ်ၵၼ်ယဝ်ႉ ဢမ်ႇၶႂ်ႈပဵၼ်လွင်ႈသုၵ်ႉယုင်ႈ ပေႃးသူင်ႇၼၢင်းၶၢဝ်ဢၢင်ႈလီၼၼ်ႉမႃး။ မႃးပူၼ်ႉလိူဝ်ၼႆယဝ်ႉၼႃႇ။ ၸဝ်ႈႁဝ်းၶႃႈ လွင်ႈၼႆႉ ၵေႃႈႁႂ်ႈပဵၼ်ၼႃႈတီႈပုၼ်ႈၽွၼ်းၶႃႈ ၶႃႈတေၶပ်ႉၶိုင်ၵၼ်ၼၼ်ႉၼႃႇ။ ၸၢင်ႈမႃး မႃးႁွတ်ႈထိုင်လႄႈယဝ်ႉလႃႇႁႃႉ။ လၢတ်ႈမႃးလႄႈ ၼေႃႈ ၼေႃႈ တီႈၶႃႈ မိူဝ်ႈလဵဝ်ၼႆႉ ႁွတ်ႈမႃးတီႈမိူင်းၸဝ်ႈၵုင်ႇမၢၼ်ႇယဝ်ႉ။ ပေႃးဝႃႈႁွတ်ႈမႃးတီႈမိူင်းၸဝ်ႈၵုင်ႇမၢၼ်ႇၼႆတႄႉ မၼ်းၵေႃႈတေဢမ်ႇလွတ်ႈၼႂ်းမိုဝ်းၸဝ်ႈၵုင်ႇမၢၼ်ႇလႆႈၼင်ႇၵဝ်ႇ။ ၵွပ်ႈဝႃႈ ၸဝ်ႈၵုင်ႇမၢၼ်ႇၼႆႉ လႆႈၸႂ်ၽူႈယိင်းႁၢင်ႈလီ ၵႂႃႇႁွင်ႉၸဝ်ႈလုင်းယၵ်ႉၶသီႇရိမႃးၵမ်းလဵဝ်လူး။ ဢမ်ႇၽွင်ႈလူးၼႆတီႈၶႃႈၼေႃႈ။ ၶႃႈလုၵ်ႈတေႁဵတ်းၸွမ်းၼင်ႇၶေႃႈၸီႉသင်ႇၸဝ်ႈပေႃႈႁဝ်းၵူႈလွင်ႈၶႃႈ။ လဵဝ် မိူဝ်ႈလဵဝ်ၼႆႉ ၸဝ်ႈလုၵ်ႈတေလႆႈၵႂႃႇၸွပ်ႇၶၢဝ်ႇတူၺ်း ၽႂ်တႄႉ ၽႂ်သုမ်း ဢၼ်ဝႃႈၼၼ်ႉ။ ၵူၺ်းၵႃႈဝႃႈ ၸဝ်ႈလုၵ်ႈယႃႇပေႁႂ်ႈ ၽႂ်ႁူႉၽႂ်ႁၼ်ၸွမ်း လွင်ႈၼင်ႇၸဝ်ႈလုၵ်ႈၵႂႃႇၸွပ်ႇၶၢဝ်ႇၼၼ်ႉၼႃႇလူး။ ၼေႃႈ တီႈၶႃႈ။ ဢေႃႈ တီႈတႄႉ မႃးတူၺ်းတီႈၼႆႈလူး။ ၼွင်ႉၸၢႆးလၢဝ် ပိူၼ်ႈတူၺ်းဢသဝ်း တီႈၼႆႈလီလီ။ ဢေႃႈၶႃႈ ၸဝ်ႈပီႈ။ ၵႅတ်ႇၶႄပၼ်လီတႄႉယဝ်ႉ ဢၢႆႈငိူဝ်ႈ။ ယႃႇၶႃႈ ၸဝ်ႈပီႈ။ ၼွင်ႉႁၢမ်ႈပီႈႁဵတ်းသင်လႃႇ။ ၶႃႈဢမ်ႇၶႂ်ႈႁႂ်ႈၸဝ်ႈပီႈဢဝ်ၵူၼ်းတၢႆ။ ပွႆႇပၼ်ၶဝ်သေၶႃႈလႄႈ။ ၶဝ်ၵေႃႈတေႁူႉတူဝ်ၶဝ်ယဝ်ႉ။ ၶဝ်ပွင်ႇၸႂ်ယူႇၵူၺ်းၶႃႈ။ ၸႂ်ႈၼေႃႈ။ ႁဝ်းပွင်ႇၸႂ်ယဝ်ႉဝႃႈ ႁဝ်းတေဢမ်ႇႁဵတ်းၸိူင်ႉၼႆထႅင်ႈ။ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ဢသၢၵ်ႈသေၵမ်း။ တေဝႃႈၸိူင်ႉၼၼ်ၼေႃႈ။ ၼႆႉတႄႉ ဢဝ်ၵၢင်ၸႂ်ၸဝ်ႈပီႈဝႃႈၵူၺ်းၶႃႈ။ ႁၢင်ႈမီးၼမ်ႉၸႂ်လီၼႃႇ ဢၢႆႈငိူဝ်ႈ။ ပွႆႇပၼ်ဢသၢၵ်ႈၵူၼ်းၼႆႉ မၼ်းပဵၼ်လွင်ႈလီၶႃႈဢေႃႈ ၸဝ်ႈပီႈ။ ၶႃႈဢမ်ႇတွၼ်ႉယွၼ်းသင်တီႈၸဝ်ႈပီႈသေလွင်ႈ။ ၶႃႈၶႂ်ႈႁႂ်ႈၸဝ်ႈပီႈပွႆႇပၼ်ဢသၢၵ်ႈၶဝ်။ လွင်ႈၶၼ်ၼႆႉတူၺ်းၵေႃႈ ပေႃးယဝ်ႉၶႃႈ။ ယွၼ်ႉပိူဝ်ႈၵၢင်ၸႂ်ၼွင်ႉၶႂ်ႈပဵၼ်ၼၼ်ႉ ပီႈတေႁဵတ်းၸွမ်း။ ယိၼ်းၸူမ်းယဝ်ႉၶႃႈ ၸဝ်ႈပီႈ။ ဢူၺ်း ၸဵပ်းၸႂ်တႄႉၼၼ်ႉယဝ်ႉၼႃႇ။ ယူႇလၢႆလၢႆၵႂႃႇ လႆႈသုမ်းၵူၼ်းသမ်ႇမတႃႇ။ ပေႃးဝႃႈႁဝ်းၶႄႉၶဵင်ႇၽၢႆႇၼႃႈလႆႈၵေႃႈ လူဝ်ႇလႆႈၶႄႉၶဵင်ႇၽၢႆႇလင်ၸိူင်ႉၼႆၵူၺ်းၶႃႈဢေႃႈ ၸဝ်ႈ။ မိူၼ်ၼင်ႇဢၼ်ႁဝ်းဝူၼ်ႉဝႆႉၼႆႉတႄႉ မၼ်းၽိတ်းယဝ်ႉ။ မူႇၸုမ်းၸဝ်ႈၸၢႆးသၢႆလၢဝ်လႄႈ သၢႆလိူၼ်ၼႆႉ ၶဝ်တေဢမ်ႇၸႂ်ႈၵူၼ်းထမ်ႇမတႃႇ။ ပေႃးတေၶႄႉၶဵင်ႇၶဝ်ၽၢႆႇၼႃႈၼႆတႄႉ မၼ်းတေဢမ်ႇၸႂ်ႈလွင်ႈငၢႆႈ။ လေႃးတီႈၶႃႈ ပဵၼ်လွၵ်းလၢႆးၵမ်းထီႉသွင်ယဝ်ႉၶႃႈၸဝ်ႈ။ ၸွမ်းႁဝ်းမႃး။ ဢူၺ်း ၸဝ်ႈယိင်း ဢေႃႈ ၸဝ်ႈယိင်း ၸဝ်ႈယိင်းႁဝ်းပွၵ်ႈမႃးၶိုၼ်းယဝ်ႉၼႄႇၼႆ။ ၸဝ်ႈယိင်းဝႃႈ ႁဝ်းၵႂႃႇလႂ်မႃးၶႃႈလီၼႃႇ။ ၶႃႈလႄႇတင်းၼၢင်းၽိတ်ႈလႄႇႁႃ သမ်ႉပေႃးၶႂ်ႈတၢႆယူႇယဝ်ႉၶႃႈဢေႃႈ။ တၢႆၵႂႃႇၵေႃႈလီယူႇယဝ်ႉလူး။ ဢူၺ်း ၸဝ်ႈယိင်း ပဵၼ်သင်လၢတ်ႈၸိူင်ႉၼၼ်ၶႃႈလႃႇ။ ပေႃးဝႃႈႁဝ်းသွင်ၵေႃႉၼႆႉတၢႆၵႂႃႇၼႆ သမ်ႉတေမီးၽႂ်မႃးႁဵတ်းလီတေႃႇၸဝ်ႈယိင်းမိူၼ်ၼင်ႇႁဝ်းၶႃႈလႃႇ။ ၶႃႈၵေႃႈမိူၼ်ၵၼ်ၼၼ်ႉၶႃႈယဝ်ႉ။ လီယဝ်ႉ ႁဝ်းႁူႉယူႇၵူၺ်း။ ၵူၺ်းၵႃႈဝႃႈ ယႃႇပေႁႂ်ႈၽႂ်ႁူႉၼႃႇ ႁဝ်းဢွၵ်ႇၵႂႃႇတၢင်းၼွၵ်ႈယူႇတႃႇသေႇၸိူင်ႉၼႆ။ ဢူၺ်း ဢမ်ႇလၢတ်ႈၶႃႈ ဢမ်ႇလၢတ်ႈၼႄၽႂ်လႂ်သေပွၵ်ႈၼၼ်ႉၶႃႈယဝ်ႉ။ ဢေႃႈ ၸဝ်ႈယိင်းႁဝ်းၸၢမ်းၸႂ်ၶႃႈလႃႈ ၶႃႈၵေႃႈတေၵႅတ်ႇၶႄပၼ်ၸဝ်ႈယိင်းႁဝ်းယူႇတႃႇသေႇ။ ဢေႃႈၶႃႈ။ လီယဝ်ႉ ပေႃးၸိူင်ႉၼၼ်ၵေႃႈ ႁဝ်းတေဢွၵ်ႇၵႂႃႇလႄႇတၢင်းၼွၵ်ႈထႅင်ႈ။ ဢေႃႈ ဢူၺ်း တၢႆလႃႈ ၸဝ်ႈယိင်းႁဝ်းသွင်ႁႃပွၵ်ႈမႃးၵူၺ်းၶႃႈလူး။ ၵေႃႈၸႂ်ႈယူႇ ႁဝ်းသွင်ႁႃပွၵ်ႈမႃးၵူၺ်း ၵူၺ်းၵႃႈဝႃႈ ႁဝ်းတေဢွၵ်ႇၵႂႃႇထႅင်ႈ။ ဢၼ်ႁဝ်းမႃးၼႆႉၵေႃႈ ႁဝ်းၶႂ်ႈမႃးသင်ႇလၢတ်ႈသူဝႃႈ သူလူဝ်ႇလႆႈႁၢင်ႈႁႅၼ်းႁႂ်ႈမၼ်းၶႅမ်ႉလႅပ်ႈ။ ပေႃးဝႃႈပိူၼ်ႈမႃးထၢမ်ႁႃႁဝ်းၼႆ သူလူဝ်ႇလႆႈလၢတ်ႈဝႃႈ ၸဝ်ႈယိင်းႁဝ်းၼႆႉ ႁူဝ်ၶႆႈ ဢမ်ႇၼၼ်ၵေႃႈ တွင်ႉၸဵပ်း။ သူၶႂ်ႈလၢတ်ႈဝႃႈ ႁဝ်းပဵၼ်တၢင်းပဵၼ်ဢီႈသင်ၵေႃႈလႆႈယူႇၵူၺ်းၼႃႇ။ ထႅင်ႈလွင်ႈၼိုင်ႈ တေဝႃႈၼၢင်းမႁေႇသီႇၸၼ်ႇတႃႇၼၼ်ႉၼႆၵေႃႈ မႃးၸွပ်ႇႁူႉၸွပ်ႇႁၼ်လွင်ႈႁဝ်းသေယဝ်ႉ ၵႂႃႇတၢင်ႇလၢတ်ႈၼႄၸဝ်ႈပေႃႈယူႇတႃႇသေႇ။ ၵေႃႈလႆႈယူႇၶႃႈ။ ယိၼ်းၸူမ်းသူတင်းသွင်တႄႉယဝ်ႉၼႃႇ။ ႁဝ်းတေၵႂႃႇၵွၼ်ႇ။ ဢူၺ်း ႁဝ်းလူဝ်ႇလႆႈဢွၼ်ၵၼ်ပႂ်ႉတေႃႇထိုင်ၶမ်ႈ။ ၵူႈၵေႃႉဢွၼ်ၵၼ်ယိုဝ်းသဝ်း မိူဝ်ႈၽုၵ်ႈၼႆႉ ႁဝ်းလူဝ်ႇလႆႈဢွၵ်ႇၶၢဝ်းတၢင်းၼိုင်ႈၸဝ်ႉ။ ၼေႃႈ တီႈၶႃႈၸဝ်ႈၸၢႆးႁဝ်း တီႈၼႆႈၶိုၼ်ႈၼႆႉၵေႃႈ တီႈၼႆႈၼႆႉ မၼ်းႁၢင်ႈလီ ႁၢင်ႈလီ ထုၵ်ႇၸႂ်ၸိုၼ်ႈၸႂ်ၸိုၼ်ႈၼၼ်ႉၶႃႈယဝ်ႉဢႃႈ။ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ တီႈၼႆႈမၼ်းမီးတီႈလဵဝ်ၶႃႈ ၸဝ်ႈၸၢႆး။ ယွၼ်ႉပိူဝ်ႈတၢင်းႁၢင်ႈလီၼၼ်ႉယဝ်ႉဢႃႈ တေလႆႈပဵၼ်လွင်ႈၽေးၶဵၼ်ႁဝ်းၼၼ်ႉဢေႃႈ။ ဢေႃႈ ယုမ်ႇတႄႉယဝ်ႉ လႃႈလီႈလႃႈ။ ဢၢႆႈငိူဝ်ႈ ဢၢႆႈငိူဝ်ႈ မၼ်းဢၢႆႈငိူဝ်ႈတႄႉဝႃႈၼႃႇ။ ၸဝ်ႈပီႈတေၵႂႃႇတီႈလႂ်ၶႃႈလႃႇ။ ၸဝ်ႈပီႈတေၵႂႃႇလႄႇႁိမ်းႁွမ်းၼႆႉၵူၺ်း၊ ၼွင်ႉယူႇပႂ်ႉတီႈၼႆႈ ယႃႇပေမႆႈၸႂ်ၼႃႇ။ မႃးလႄႈၼွင်ႉ ႁွင်ႉၵၼ်ၵႂႃႇ။ ဢေႃႈၶႃႈ။ ႁိူၺ်း ၵိုင်ႇဝႃႈပဵၼ်သဵတ်ႈၸႃႇပၢၼ်ဢွၼ်ၵၼ်တႄႉဢေႃႈ ၵိုင်ႇလႅပ်ႈၵၼ်တႄႉတႄႉဢေႃႈၼႃႇ လႅပ်ႈဝႃႈလႅပ်ႈဢႃႈ။ မိူဝ်ႈလဵဝ် ၸဝ်ႈၸၢႆးႁဝ်းၵႂႃႇလႄႇ ႁဝ်းၵေႃႈလူဝ်ႇၵႂႃႇႁႃၵိၼ်မၢၵ်ႇမႆႉ တၢင်းၵိၼ်လီၼႆႉႁႃႉ။ မၼ်းၵေႃႈ မႃးႁႃတၢင်းၵိၼ်မႃးလူး တႃႇသေႇၼၼ်ႉယဝ်ႉဝႃႈ။ ၼၼ်ႉလႃႇ မိူဝ်ႈႁူမ်ႈတွင်ႉမႆႈၼႆႉ။ ၸဝ်ႈၸၢႆး တေၵႂႃႇလႂ်ၶႃႈ။ ယႃႇပေမႃးတွမ်ႁဝ်း။ ၸဝ်ႈၸၢႆးဝႃႈ ယႃႇၵႂႃႇတွမ်ဢႃႈ။ ၸဝ်ႈၸၢႆးဝႃႈ ယႃႇပေၵႂႃႇတွမ်ၼႆ ပေႃးၶႂ်ႈၵႂႃႇၼႆၵေႃႈ ၵႂႃႇႁင်းၵူၺ်းၽႂ်ၵူၺ်းမႃးလႄႈ။ ၶႃႈၸွၼ်ႈလႅင်းၵႂႃႇ တၢင်းၸဝ်ႈၽယၵ်ႉ ထႅပ်ႈသိၼ် ဢိၼ်းထရၸၵ်ႉ သွင်တႃႇသၵႃႇ လႅၼ်သဝၼ် ဢလင်ႇၵႃႇ။ ၸႂ်ႈတႄႉတႄႉယဝ်ႉ။ ႁဵတ်းၸိူင်ႉၵေႃႈ တေပဵၼ်မၼ်းၵူၺ်း၊ ၵဝ်ႁူႉယူႇၵူၺ်း။ ဢွၵ်ႇမႃးၼႂ်းတူဝ်ယၢမ်းလဵဝ်ၼႆႉ။ ႁဝ်းႁူႉယူႇဝႃႈ မၼ်းပဵၼ်သူဢၼ်ဝႃႈၼၼ်ႉ။ ဢွၵ်ႇမႃးလႄႈ။ ပေႃးဝႃႈဢမ်ႇဢွၵ်ႇမႃး ၼႆႉ ဢၼ်တေဢဝ်ၵၼ်တၢႆႁႃႉၼႆႁႃႉ။ မိူဝ်ႈၵႆႈၼၼ်ႉလူး သူဢၢၼ်းဢဝ်ငူးသၵ်းႁဝ်း တၢႆလႆႈၼႄႇ။ ၼၼ်ႉမၼ်းပဵၼ်ငူးပွမ်ၵူၺ်း၊ မၼ်းၵေႃႈဢမ်ႇႁဵတ်းႁႂ်ႈသူတၢႆလႆႈၼင်ႇၵဝ်ႇ။ ဢေႃႈ သူယွမ်းႁပ်ႉယဝ်ႉၼႄႇ၊ လွင်ႈဝႃႈသူၵေႃႈႁဵတ်းႁႂ်ႈငူးတူဝ်ၼၼ်ႉၶိုၼ်ႈမႃး။ ႁၢင်ႈလီ ႁၢင်ႈလီတႄႉယဝ်ႉ။ ဢၢႆႈ ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇလႆႈႁဵၼ်းတူဝ်မၼ်းၼၢင်း တီႈဢၢႆႈၵူၼ်းၵေႃႉၼၼ်ႉ ႁႂ်ႈပေႃးလႆႈ။ ၶႂ်ႈပဵၼ်ၸိူင်ႉႁိုဝ် မၼ်းပဵၼ်ၼႃႇ။ ၵမ်းၵွၼ်ႇၼႄႇ ၶၼ်တေၵႂႃႇတၢင်းလႂ်လႃႇၼႆႉ။ ယႃႇသုၵ်ႉယုင်ႈ ဢမ်ႇၸႂ်ႈလွင်ႈသူ။ သူၶႂ်ႈဢဝ်ႁဝ်းတၢႆ ဢမ်ႇၸႂ်ႈၼႄႇ။ ဢဝ်တၢႆလႄႈ မိူဝ်ႈလဵဝ်ၼႆႉ ႁဝ်းမီးၽၢႆႇၼႃႈသူယဝ်ႉ။ ယႃႇပေမႃးတႃႉႁဝ်းၼႃႇ။ ႁဝ်းတႃႉသူဢမ်ႇၸႂ်ႈ။ သူၶႂ်ႈႁဵတ်းၸိူင်ႉၼႆၵေႃႈ လႆႈယူႇၵူၺ်း မိူဝ်ႈလဵဝ်ၼႆႉ။ ဢမ်ႇပႆႇထိုင်ၶၢဝ်းယၢမ်းၼၼ်ႉ။ ၵူၺ်းၵႃႈဝႃႈ သူၼႆႉၵူၺ်း လူဝ်ႇလႆႈၵႂႃႇလၢတ်ႈၼႄမူႇၸုမ်းသူဝႃႈ ႁႂ်ႈၶဝ်ၽၢင်ႉတူဝ်ဝႆႉလီလီ။ ဢမ်ႇမႃးၸွမ်းၵေႃႈ ၶႂ်ႈယဝ်ႉဢိူဝ်ႈ။ ဢေႃႈ တီႈတႄႉၶဝ်မႃးမီးယူႇတီႈၼႆႈလူး။ ဢေႃႈ တီႈတႄႉမၼ်းမႃးတီႈၼႆႈ မၼ်းဢၢၼ်းမႃးလၵ်ႉဢဝ်ပီႈဢသၢဝ်းတီႈလူးၼႆႉ။ ထိုင်ၶၢဝ်းယၢမ်းယဝ်ႉ။ ႁိူၺ်း ၽီယၵ်ႉဢွၼ်ႇ မႃးႁၼ်ၼွၼ်းလပ်းယူႇၵႃႈၼႆႉ။ ၼင်ႇၼႆ သမ်ႉဝႃႈတေၶႂ်ႈၶေႉၶဵင်ႇဢဝ်ပိူၼ်ႈၸိူင်ႉၼင်ႇၼႆ ဢမ်ႇမီးဝၼ်းမၼ်း။ မႃးၼႆႉလူး။ ပွႆႇ ပွႆႇႁဝ်းၼႃႈ၊ ပွႆႇ ႁဝ်းလၢတ်ႈဝႃႈ ႁႂ်ႈပွႆႇႁဝ်းၼႆ သူတေႁွင်ႉႁဝ်းၵႂႃႇတီႈလႂ်လႃႇၼႆ ပွႆႇ ပွႆႇၵမ်းလဵဝ်ၼႃႈ။ ဢၢႆႈၼႃႈ ၽႂ်မႃးၼႆႁႃႉ ႁႃႉ ၵေႃႈတေဝႃႈ ႁႃႉ။ ပဵၼ်ၽႂ်ၶႃႈလႃႇၼႆႉ။ မၼ်းပဵၼ်ၽီယၵ်ႉဢိူဝ်ႈ၊ မၼ်းဢၢင်ႈမၼ်းလၵ်ႉဢဝ် ဢသၢဝ်းဝတီႇၵႂႃႇ။ ႁႃႉ ၵေႃႈႁဝ်းလူဝ်ႇလႆႈၺွပ်းတူဝ်မၼ်းဝႆႉ။ တီႈတႄႉပဵၼ်ၽီယၵ်ႉ။ ႁဝ်းၼႆႉၶႃႈ ပဵၼ်မၼ်းယၵ်ႉၼၢင်းဢသၢဝ်းဝတီႇ။ ႁဝ်းသမ်ႉတေဢဝ်ၵႂႃႇႁဵတ်းသင်လႃႇ။ မၼ်းပဵၼ်ၼၢင်းယိင်း ႁဝ်းၵေႃႈပဵၼ်။ သူၶႂ်ႈလၢတ်ႈဝႃႈ သူပဵၼ်ၽူႈယိင်းၼႄႇ။ ဢမ်ႇၸႂ်ႈၼႃႇ ၵူၼ်းမိူဝ်ႈ။ သူၵူႈၵေႃႉၵေႃႈ ႁၼ်ယူႇယဝ်ႉလူး ႁဝ်းတႄႉပဵၼ်ၽူႈၸၢႆး။ မႃးႁႃထၢမ်ၼႆယူႇ။ ပဵၼ်ၸိူင်ႉႁိုဝ်ၵေႃႈၶႂ်ႈယဝ်ႉ တူဝ်ၵႃႈႁဝ်းပႆႇယုမ်ႇၸႂ်ၼႆတႄႉ ႁဝ်းတေလႆႈၺွပ်းတူဝ်သူဝႆႉ ၼႆႉတေႃႇႁဝ်းတေႁွတ်ႈဝၢၼ်ႈမိူင်း။ ၽီယၵ်ႉၸၢႆးၼုမ်ႇဢွၼ်ႇၵေႃႉၼႆႉ ၼႃႈတႃႁၢင်ႈလီႁၢင်ႈငၢမ်း ပေႃးတၼ်းပဵၼ်ၽူႈယိင်းမၼ်းယဝ်ႉဢႃႈ။ ၸႂ်ႈၼၼ်ႉယဝ်ႉဢႃႈ ႁၢင်ႈလီ ႁၢင်ႈလီတႄႉၼၼ်ႉယဝ်ႉဢႃႈၼႃႈ။ လွင်ႈႁၢင်ႈလီၸိူင်ႉၼင်ႇၼႆယဝ်ႉဢႃႈ ဢၼ်ႁဝ်းလႆႈၸႂ်သေပိူၼ်ႈၼႆႉ။ ၸႂ်ႈၼႄႇ။ ၵေႃႈႁၢင်ႈလီၸိူင်ႉၼင်ႇၼႆၼႆႉ မၼ်းထုၵ်ႇၸႂ်တႄႉဝႃႈ။ ပေႃးဝႃႈမိူဝ်ႈသူႁၼ်ၶဵဝ်ႈငႃးမၼ်းဢွၵ်ႇမႃးၼႆတႄႉ ၸၢင်ႈလႆႈႁၢင်ႈလီလိူဝ်သေၼႆႉၵွၼ်ႇဢေႃႈ။ ဢူဝ်းႁူဝ်း။ ႁိူၺ်း ႁိူၺ်း ပွႆႇ သူတေၵႂႃႇလႂ်။ ပွႆႇႁဝ်းၵမ်းလဵဝ်ၼႃႈ သူတေႁဵတ်းသင်ႁဝ်းလႃႇၼႆႉ။ ႁဝ်းတေပွႆႇသူၵႂႃႇဢမ်ႇလႆႈ။ ၼႆႉတေႃႇႁဝ်းထိုင်တီႈပေႃးယုမ်ႇၸႂ်ၵွၼ်ႇ။ ပွႆႇႁဝ်း ႁဝ်းတေမိူဝ်းႁိူၼ်း။ ႁဝ်းပၼ်သူမိူဝ်းဢမ်ႇလႆႈၼၼ်ႉယဝ်ႉ။ ပဵၼ်ႁိုဝ်ဝႃႈ သူတေလႆႈယူႇၸွမ်းႁဝ်းတီႈၼႆႈသေၵွၼ်ႇ။ မႃးၼႆႉလူး။ ဢူၺ်း တေႁွင်ႉႁဝ်းၵႂႃႇတီႈလႂ်လႃႇ။ မႃးၸွမ်းႁဝ်း။ ပွႆႇႁဝ်းၵမ်းလဵဝ်ၼႃႈ ပွႆႇ။ လုၵ်ႉမႃးၼႄႇ ၵေႃႈႁွင်ႉလီလီ မႃးၼႄႇၵေႃႈ။ ပွႆႇ ပွႆႇၵမ်းလဵဝ်ၼႃႈ။ ယွၵ်ႇၵႂႃႇ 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 ယွၵ်ႇၵႂႃႇ။ ဢူၺ်း ဢူၺ်း။ ပဵၼ်သင်ဝႆႉၼႃႈတႃၸိူင်ႉၼၼ်လႃႇ။ ပေႃးထၢင်ႇဝႃႈသူၼႆႉပဵၼ်ၽူႈယိင်းယူႇယဝ်ႉ။ ယႃႇၶဝ်ႈမႃးၼႃႈ။ ပဵၼ်သင်လႃႇ ႁဝ်းၼႆႉပဵၼ်ၽူႈၸၢႆးၼင်ႇၵၼ် ပဵၼ်သင်လႆႈၵူဝ်ၵၼ်ၸိူင်ႉၼင်ႇၼႆလႃႇ။ သူပဵၼ်ၼၢင်းယိင်းႁႃႉ။ ဢေႃႈ ပေႃးဢမ်ႇၼၼ်ၵေႃႈ သူလႆႈပဵၼ်ၵူၼ်းၶူးမႄႈ။ ႁဝ်းတေမိူဝ်းယဝ်ႉ။ ၼႄႈ ႁဝ်းတေပွႆႇသူမိူဝ်းဢမ်ႇလႆႈ။ ပဵၼ်ႁိုဝ်ၵေႃႈ သူတေလႆႈယူႇတီႈၼႆႈသေၵွၼ်ႇ။ ၸဝ်ႈမိူင်းပႆႇလႅင်းၼႆႉ ႁဝ်းလူဝ်ႇမိူဝ်းႁႂ်ႈႁွတ်ႈ။ ทำอะไร သူတေႁဵတ်းသင်။ ဢူၺ်း မႃးၼႆႉ။ ပွႆႇႁဝ်းၼႃႈ။ ဢူၺ်း ဢူၺ်း ပွႆႇႁဝ်းလႄႈ။ ၼွၼ်းယူႇၼိမ်ၼိမ်လႄႈၼႃႇ။ ၼွၼ်းလႆႈယဝ်ႉဝႃႈ ႁဝ်းၵေႃႈၶႂ်ႈၼွၼ်း ၼွၼ်း။ ဢူၺ်း။ ထႅပ်ႈသိၼ် ဢိၼ်းထရၸၵ်ႉ ဢႃႇႁၢၼ်လႅင်ၵႃႈ ၸင်ႇၸဝ်ႈထရၸၵ်ႉ ဢႃႇႁၢၼ်လႅင်ၵႃႈ ၸင်ႇၸဝ်ႈၽယၵ်ႉ ထႅပ်ႈသိၼ် ဢိၼ်းထရၸၵ်ႉ သွင်တႃႇသမုတ်ႉတႃႇ လႅၼ်ၵေႃႈ ၵႂႃႇ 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 ၵႂႃႇၼႆၵေႃႈ ၵႂႃႇၼႆႉ ပဵၼ်သင်ၵႂႃႇလႃႇ ၵႂႃႇ ၵႂႃႇသင်လႃႇ။ သူယႃႇပေၶႂ်ႈမႃးႁပ်ႉၼင်ၸဝ်ႈၸၢႆးႁဝ်းၸိူင်ႉၼၼ်ၼႆၼႃႇ လႆႈၵူၺ်း ၵႂႃႇလႄႈ။ ႁိူၺ်း ဢီႈသင်ၵွမ်ႇႁူႉယဝ်ႉဝႃႈ ၵိူတ်ႇတႃႉၵႂႃႇႁႃၵိၼ် ႁႂ်ႈၸွင်ႇတဵမ် ႁႂ်ႈတင်ႈတႄႇလီမႂ်းဝႃႈၼႃႇ။ မႃးၼႄႇ ႁဝ်းဝႃႈတႄႉ ဢၢႆႈၽီယၵ်ႉဢွၼ်ႇတူဝ်ၼႆႉ ၵေႃႈဝႃႈ ဢသၢၵ်ႈမၼ်းတိုၵ်ႉလဵၵ်ႉလႄႈ ၸဝ်ႈၸၢႆးဢဝ်ပွႆႇဝၢင်းၶႂၢင်းပၼ်မၼ်း သွင်ၸႂ်ၼႆႉဢႃႈ ဝႃႈၼႃႇ။ လီတႄႉယဝ်ႉၼႃႇ။ ၵူၺ်းၵႃႈဝႃႈ ဢၢႆႈၽီယၵ်ႉဢွၼ်ႇတူဝ်ၼႆႉ မိူၼ်ၸိူင်ႉၼင်ႇႁိုဝ်လႃႇႁႃႉ ၵဝ်ၵေႃႈဢမ်ႇႁူႉၼင်ႇၵဝ်ႇႁႃႉ။ မိူၼ်ၽူႈယိင်းၼၼ်ႉၼႃႇ။ ၸႂ်ႈ ၸႂ်ႈဝႃႈ။ ဢိူဝ်ႈ။ ၵိုတ်းယႃႈၼႃႈ။ ပဵၼ်သင်လႄႈ လုၵ်ႈႁၢၼ်သီႇၶဝ်လႃႇႁႃႉ။ ၸဝ်ႈပေႃႈႁဝ်းၶႃႈ မိူဝ်ႈလဵဝ် ႁဝ်းမႃးလၵ်ႉဢဝ်တူဝ်ၼၢင်းဢသႃႇဝတီႇၼႆႉၵူၺ်းၵေႃႈ ၸဝ်ႈၶုၼ်ၽီလူင် သမ်ႉပေႃးတေၸႂ်လမ်ယူႇယဝ်ႉ။ ပေႃးဝႃႈ ႁဝ်းဢဝ်ၶဝ်ၸိူဝ်းၼႆႉ တၢႆတင်းသဵင်ႈတင်းမူတ်းၼႆတႄႉ ပဵၼ်ၸိူင်ႉႁိုဝ်ၵေႃႈ မၼ်းတေဢမ်ႇပွႆႇဝၢင်းၶႂၢင်းပၼ်ၼၼ်ႉၶႃႈယဝ်ႉ။ လုၵ်ႈလၢၼ်မႃးၼႆႉၵေႃႈ ၸိုဝ်ႈသႂ်ယူႇၵူၺ်း။ မိူဝ်ႈဢွၼ်တၢင်းၼႆႉ ၸဝ်ႈပေႃႈႁဵတ်းႁႂ်ႈၸဝ်ႈၶုၼ်ၽီလူင်လႆႈၸႂ်လမ်ပွၵ်ႈၼိုင်ႈ။ ၵေႃႈလူဝ်ႇလႆႈၽႄၵူၼ်းၵၼ် လုၵ်ႈလူဝ်ႇလႆႈၵႂႃႇတူၺ်းသုမ်ႉၽၢႆႇပုၼ်ႉၼႃႇ။ ၸဝ်ႈပေႃႈသမ်ႉတေၵႂႃႇတူၺ်းသုမ်ႉၽၢႆႇတၢင်းၼႆႉ ယဝ်ႉၵေႃႈ လွႆႉတူၺ်းၶဝ်ဝႆႉတီႈၼႆႈလႄႈ။ ဢေႃႈ တူၺ်းဝႆႉလီလီၼႃႇ။ ႁၢင်ႈလီ ႁၢင်ႈလီတႄႉယဝ်ႉ။ ၽိူဝ်ႇလႆႈမႃးတူၺ်းၸမ်ၸမ်ၼိုင်ႈ ၶႅၼ်းႁၢင်ႈလီတႄႉ။ တီႈၶႃႈၸဝ်ႈႁဝ်း။ သင်ၸိူဝ်ႉဝႃႈၸဝ်ႈႁဝ်း ပဵၼ်ၸဝ်ႈၸၢႆးၼုမ်ႇၵေႃႈၼႆ ၼိုင်ႈၶႅၼ်းလႆႈၵိုင်ႇလႅပ်ႈၵၼ်တႄႉၶႃႈဢေႃႈၼႆ။ သူဝူၼ်ႉၸိူင်ႉၼၼ်တႄႉႁႃႉ ဢမၢတ်ႈ။ ၸႂ်ႈတီႈၶႃႈၼေႃႈ။ ပဵၼ်ၸိူင်ႉၼင်ႇႁိုဝ်တီႈၶႃႈၼေႃႈ ၸဝ်ႈ။ မၼ်းၼၢင်းၼႆႉ လိူတ်ႇမႆႈ ပေႃးတၼ်းၽႆးယဝ်ႉဢိူဝ်ႈၼႆ။ ၵဝ်တေၸိုဝ်ႈၵေႃႈ ဢမ်ႇႁူႉယဝ်ႉဝႃႈ ယိပ်းသမ်ႉပေႃးဢမ်ႇလႆႈ။ သွႆးသႅင်မူဝ် သွႆးသႅင်မူဝ် တိုၼ်ႇလႄႈ။ ႁိူၺ်း သုမ်းတိုၼ်ႇသဵင်တႄႉယဝ်ႉဝႃႈ ပွႆႇႁႂ်ႈၵူၼ်းမႃးယွမ်းတူဝ်ဝႆႉၸိူင်ႉၼင်ႇၼႆၼႆႉ တေႁဵတ်းၸိူင်ႉႁိုဝ်လီ။ ၸဝ်ႈပီႈယႃႉၶႃႈသေလီ။ ပဵၼ်ၸိူင်ႉႁိုဝ်လႄႈ ပွႆႇႁႂ်ႈၶဝ်မႃးယွမ်းဝႆႉ။ ၸဝ်ႈပီႈၵေႃႈႁၼ်ယူႇယဝ်ႉလူး ၶဝ်ယွမ်းၶႃႈဝႆႉၸိူင်ႉၼႆ တိုၼ်းမႃးႁႃၶႃႈယူႇဢႃႈ။ တီႈၼႆႈၼႆႉ ဢမ်ႇၸႂ်ႈတီႈၼွင်ႉဝႆႉၼႃႇ။ ၶႃႈၵေႃႈဢမ်ႇႁႂ်ႈၸဝ်ႈပီႈမႃးၸွႆႈၶႃႈၼင်ႇၵဝ်ႇ။ ၶႃႈတေႁွင်ႉၸဝ်ႈပေႃႈႁဝ်းမႃးၸွႆႈ၊ ၸဝ်ႈပေႃႈမႃးၸွမ်းယူႇ ဢမ်ႇၸႂ်ႈႁႃႉ။ ၵေႃႈလီ၊ ပေႃးၸိူင်ႉၼၼ်ၵေႃႈ ၵႂႃႇႁွင်ႉလႄႈ။ ပီႈတေလၢတ်ႈၼႄၸဝ်ႈပေႃႈဝႃႈ လုၵ်ႈယိင်းသၢဝ် ၸဝ်ႈပေႃႈၵေႃႉလဵဝ် ပွႆႇႁႂ်ႈၵူၼ်းထမ်ႇမတႃႇၸိူင်ႉၼင်ႇၼႆ မႃးယွပ်းတူဝ်ယူႇဝႆႉၸိူင်ႉၼႆၼႆႉ။ တူဝ်မၼ်း မႆႈပေႃးတၼ်းၽႆးယဝ်ႉလႃႇၼႆ။ ႁိူၺ်း ၵဝ်တေၸိုဝ်ႈလႃႇၼႆႁႃႉ ဢမၢတ်ႈ။ ၼေႃႈ တီႈၶႃႈၸဝ်ႈ ပေႃးဝႃႈၸိုဝ်ႈတူဝ်ဢမ်ႇလႆႈၼႆၵေႃႈ ၸဝ်ႈယႃႇပေၸိုဝ်ႈတူဝ်မၼ်းၼၢင်း ဢဝ်မူတ်းၸိူင်ႉၼင်ႇၼႆၵူၺ်းၶႃႈဢေႃႈ။ သူလၢတ်ႈမႃးၼႆၵေႃႈ သၢင်ႇထုၵ်ႇယူႇ။ ဢိၼ်းထရၸၵ်ႉ ဢႃႇသၢၼ်ႇလႅင်ၵႃႈ တင်းၸဝ်ႈၽယၵ်ႉ ဢိၼ်းထရၸၵ်ႉ ဢႃႇသၢၼ်ႇလႅင်ၵႃႈ တင်းၸဝ်ႈၽယၵ်ႉ ထႅပ်ႈသိၼ် ဢိၼ်းထရၸၵ်ႉ သွင်တၵ်ႉ။ ၸဝ်ႈပီႈတေၸွႆႈႁႃႉ ဢမ်ႇၸွႆႈ၊ ဢမ်ႇၼၼ်ၵေႃႈ တေပွႆႇႁႂ်ႈၶဝ်မတ်ႉၶႃႈဝႆႉသေ ပွႆႇႁႂ်ႈၵူၼ်းထမ်ႇမတႃႇၸိူဝ်းၼႆႉ မႃးတႄႉၵိၼ်ၼွင်ႉၸိူင်ႉၼႆႁႃႉ။ ၶႃႈၼႆႉ မီးဝူၼ်ႉဝဵၼ်းၵၢၼ်တႄႉယဝ်ႉ။ ၵမ်းၼႆႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈ ၶႂ်ႈယဝ်ႉ၊ ဢဝ်ၸႂ်ဝႃႈ။ ပေႃးဝႃႈ ၵဝ်ဢွၵ်ႇၵႂႃႇယၢမ်းလဵဝ်သေ ၸဝ်ႈပေႃႈႁၼ်ၼႆတႄႉ မၼ်းတေၸႂ်လမ်ၵဝ်တႄႉယဝ်ႉ။ ၸဝ်ႈၶႃႈ သီႇရိ ပဵၼ်သင်ပဵၼ်ၼၼ်ဢွၵ်ႇမႃးလႃႇလူး။ တီႈၼႂ်းသူပ်းၼၼ်ႉ မီးၽႂ်လႃႇႁႃႉ။ မီးၵူၼ်းယူႇၵေႃႉၼိုင်ႈၶႃႈ ၸဝ်ႈပေႃႈ။ ပေႃးၼၼ် ႁဝ်းလူဝ်ႇလႆႈဢွၼ်ၵၼ်မိူဝ်းၶိုၼ်း တီႈဝၢၼ်ႈတီႈမိူင်း။ ပွၵ်ႈၼႆႉတႄႉ ထိုင်ၵမ်းသူယဝ်ႉ ၵူၼ်းဢိူၺ်း၊ ၵမ်းၽႂ်ၵမ်းမၼ်း ႁႂ်ႈၵေႃႉလႂ်ႁူႉဝႃႈ ၽႂ်တႄႉၽႂ်။ တေလႆႈႁူႉယူႇၵူၺ်း ၶဝ်တႄႉၶဝ်ဢၼ်ဝႃႈၼၼ်ႉ။ ၸဝ်ႈၽီလူးလူင် တသႃႇသီႇၼႆႉၵေႃႈ ဝၢႆးသေဢွၼ်ဢဝ် မူႇၸုမ်းႁၢင်ႈမၼ်းၸဝ်ႈ ၽႅဝ်ၶိုၼ်းထႅင်ႈတီႈႁေႃယဝ်ႉ။ ၸင်ႇလႆႈဢဝ်လဵၵ်းၼၢင်း ဢသဝတီႇၼုမ်ႇ ဝၢင်းဝႆႉၼိူဝ်ၵူႇသလူၼ်ႇႁၢင်ႈမၼ်းၸဝ်ႈ ႁဵတ်းၼႆ ၸႂ်ႁၢင်ႈမၼ်းၸဝ်ႈ ၽီယၵ်ႉလူင် တသႃႇသီႇၼႆႉၵေႃႈ တေႃႇၵႃႈၶႂ်ႈႁဵတ်းၶႂ်ႈၵျၢမ်းသေတႃႉ ၵူၺ်းၵႃႈ တူဝ်ၸဝ်ႈယိင်း ဢသဝတီႇၼႆႉ လိူတ်ႇမႆႈၵႂႃႇတၼ်းမိူၼ်ၾႆး ယိပ်းယူႇၵေႃႈဢမ်ႇလႆႈ ၸၢင်ႈမၼ်းၸဝ်ႈၵေႃႈ လိူတ်ႇမႆႈတွၼ်းတၢင်ႇ ဢဝ်တေဝႆႈဝႆႈ မၼ်းၸဝ်ႈၼႆႉၵေႃႈ ဝူၼ်ႉဢမ်ႇပွင်ႇ ပၢင်ယွင်ႇ တေသမ်ႉႁဵတ်းၼင်ႇႁိုဝ်ၼိုင်ႈၼေႃႈ ဢဝ်ၵေႃႈလႆႈယိပ်းၼိူဝ်ႉယိပ်းတူဝ် ၼႂ်းသဵၼ်ႈၸႂ်ၶႂ်ႈၼွၼ်းဢိူၼ်ႈ ၶၢင်ႈၵႂၢမ်းသႅင်လဵၵ်ႉယိင်းၼုမ်ႇ တေလႆႈႁဵတ်းၼင်ႇႁိုဝ်ၼိုင်ႈ သူဝူၼ်ႉဢမ်ႇပွင်ႇ ပေႃးယုင်ႈပေႃးႁူဝ် တေဢဝ်ၼႆႉ။ ၸဝ်ႈၸၢႆးႁဝ်းၶႃႈ၊ ၸဝ်ႈၼၢင်းဢသဝတီႇ ႁၢႆၵႂႃႇယဝ်ႉ။ ဢသဝတီႇ ႁၢႆၵႂႃႇယဝ်ႉ။ ႁဵတ်းႁိုဝ်ပဵၼ်လႆႈၶႃႈလႃႇ ၸဝ်ႈပီႈၶႃႈ။ ဢေႃႈ လႆႈပဵၼ်တၢင်းၽိတ်းႁဝ်းၶႃႈဢေႃႈ။ ၸႂ်ႈတႄႉၶႃႈဢေႃႈ၊ လႆႈပဵၼ်တၢင်းၽိတ်းႁဝ်း ယွၼ်ႉပိူဝ်ႈဝႃႈ ႁဝ်းၶႃႈ လုမ်းလႃးၵိုတ်းထိုင်လႆႈၼၼ်ႉၶႃႈယဝ်ႉ။ ႁဝ်းတေမႃးတၢင်ႇတၢင်းၽိတ်းၵၼ်ၵေႃႈ ဢမ်ႇမီးလွင်ႈသင်။ ႁဝ်းလူဝ်ႇလႆႈၸႅၵ်ႇၽေၵူၼ်းၵၼ်ႁႃ။ ၸဝ်ႈၼွင်ႉသၢႆလၢဝ် ဢွၼ်ၶုၼ်လိင်းၵႂႃႇတီႈမိူင်းၶုၼ်ၵုမၢၼ်ႇလႄႈ။ ဢေႃႈၶႃႈ ၸဝ်ႈပီႈ။ မူႇၸုမ်းသူၼႆႉၵေႃႈ ဢွၼ်ၵၼ်ၸႅၵ်ႇၽေၵၼ်ယဝ်ႉ ႁႃၵေႃႉတီႈၵေႃႉတၢင်း လေႃး တီႈၶႃႈ။ ၶႃႈဢဝ်မႃးတူင်ႉလိုၼ်းၵႂႃႇဢိတ်းၼိုင်ႈ ၶႂၢင်းပၼ်သေၵမ်း။ ၸဝ်ႈပီႈဢသဝတီႇ ႁၢႆၵႂႃႇတီႈမိူဝ်ႈၶမ်ႈဝႃးယဝ်ႉ။ ၸွင်ႇမီးၽႂ်ဢဝ်မၼ်းၼၢင်းသေယဝ်ႉ ၶၢမ်ႈပူၼ်ႉမိူင်းသူၵႂႃႇၼႆ။ ပဵၼ်ၽႂ်ၶႃႈလႃႇ၊ ႁတ်းႁဵတ်းထိုင်မွၵ်ႈၶၼၢတ်ႈဢၼ်ဝႃႈၼႆ။ ယုမ်ႇၸႂ်လႆႈယူႇၼႄႇ၊ ဢမ်ႇမီးၽႂ်ဢဝ်ၵႂႃႇမႃးၼၼ်ႉ။ ယုမ်ႇၸႂ်လႆႈဢိူဝ်ႈ၊ ၵူၼ်းၸိူင်ႉၼင်ႇႁဝ်းၼႆတႄႉ လၵ်ႉၶေႃးလႂ်ပဵၼ်ၶေႃးၼၼ်ႉ။ ၵူၺ်းၵႃႈဝႃႈ တေပဵၼ်ဝႆႉၸႂ်ၼင်ႇၵဝ်ႇ၊ ႁဵတ်းၸိူင်ႉၼႆလႄႈၼႃႇ ႁဝ်းတေၸွမ်းၸွႆႈႁႃ။ ပေႃးဝႃႈမီးတီႈဝၢၼ်ႈမိူင်းသူၵေႃႈ ႁဝ်းတေၵႂႃႇႁႃထႅင်ႈတၢင်ႇတီႈ။ ၸဝ်ႈၸၢႆးၵမ်းၵွၼ်ႇၶႃႈ။ ႁဵတ်းၸိူင်ႉၼႆ ဢမ်ႇလီၶႃႈၼႄႇ၊ ၶႃႈတေဢွၵ်ႇၸွမ်းၸွႆႈႁႃ လဵဝ်။ လီဢိူဝ်ႈ၊ ၽႂ်တႄႉသူၶႂ်ႈငိူဝ်ႈ ၼႄႇ မူႇၸုမ်းသူတင်းသဵင်ႈ ဢွၼ်ၵၼ်ၸွမ်း ဢွၵ်ႇၶႆႈႁႃ ၽႂ်ၺွပ်းၵႂႃႇ ဢၼ်ဝႃႈၼၼ်ႉ ႁႂ်ႈပေႃးလႆႈႁူႉ။ ၼေႃႈ တီႈၶႃႈ။ လီ ၽႂ်ၸႂ်ႉသူၶႂ်ႈငိူဝ်ႈလႃႇ။ ႁဝ်းမီးယူႇတီႈလႂ်လႃႇၼႆႉ။ ထိုင်ယဝ်ႉၶႃႈၼႄႇ။ တီႈၼႆႈပဵၼ်တီႈလႂ်။ ပဵၼ်မိူင်းၸဝ်ႈတသႃႇသီႇဝိၶႃႈဢေႃႈ။ ပေႃးဝႃႈၸဝ်ႈၼၢင်းႁဝ်းတိုၼ်ႇယဝ်ႉၵေႃႈ လၢႆႈၶိူဝ်းၶူဝ်းၵွၼ်ႇၶႃႈလႄႈ လူဝ်ႇၵိၼ်တၢင်းၵိၼ်ယဝ်ႉၶႃႈ။ ႁဝ်းၶႂ်ႈမိူဝ်းႁႃၸဝ်ႈၽူဝ်ႁဝ်းၶိုၼ်း။ လိုဝ်ႈႁိူၼ်းလိုဝ်ႈၸႂ်ၵွၼ်ႇၶႃႈလႄႈ။ လိူင် ၶဝ်ပဵၼ်ၶုၼ်သီပႂ်ႉသူၼ်မေႃႇ။ ၶုၼ်သီပႂ်ႉသူၼ်မေႃႇ။ မိူဝ်ႈၼႆႉ ႁဝ်းဢၢၼ်းတေမႃးလၢတ်ႈဝႃႈ မေးၼၢင်းသူမီးယူႇတီႈလႂ်။ မေးၼၢင်းသူမီးတီႈလႂ်။ မႂ်ႇသုင်ၶႃႈ မိူဝ်ႈလဵဝ်ၼႆႉ ဢလွင်းၵၢင်ၶႃႈ ၸႃႉလႄႈ ၶွၼ်ႇသၸ်ႉၸႃႇႁဝ်းၶႃႈၼႆႉၵေႃႈ တူၵ်းၵႃႈတွၼ်ႈသွင် တေသုတ်းၵႂႃႇတီႈၼႆႈယဝ်ႉၶႃႈလႄႈ။